သဵၼ်ႈတၢင်းၵူတ်ႉ ယင်းၸၢင်ႈပႆၵႂႃႇမႃးလႆႈ။ မႆႉၵူတ်ႉ ယင်းၸၢင်ႈဢဝ်ႁဵတ်းၽိုၼ်းလႆႈ။ ၵူၼ်းၵူတ်ႉတႄႉ ဢမ်ႇၸၢင်ႈၸႂ်ႉသင်လႆႈ။ ၵူၼ်းတၢင်းၼွၵ်ႈ ၸၢင်ႈႁဵတ်းႁႂ်ႈႁဝ်းတုၵ်ႉၶလႆႈ မၢင်ပွၵ်ႈမၢင်လႂ်ၵူၺ်း။ ဢၼ်ႁဵတ်းႁႂ်ႈႁဝ်းတုၵ်ႉၶယူႇတႃႇသေႇၼၼ်ႉတႄႉ ပဵၼ်တၢင်းဝူၼ်ႉႁဝ်းၶိုၼ်းယဝ်ႉ။ ၼႂ်းမိူင်းၵူၼ်းၼႆႉ ၽူႈဢၼ်ပွင်ႇၸႂ်ပၼ်ႁဝ်းလႆႈၵူႈလွင်ႈၼၼ်ႉ မီးၵေႃႉလဵဝ်ၵူၺ်း၊ ၼၼ်ႉပဵၼ်တူဝ်ႁဝ်းယဝ်ႉ။ ဢမ်ႇမီးတၢင်းတုၵ်ႉၶလႂ် ဢၼ်တေယိုၼ်းယၢဝ်းလႆႈတေႃႇၸူဝ်ႈ။ ဢမ်ႇမီးတၢင်းသိူဝ်းၵျေႃႇလႂ် ဢၼ်တေယိုၼ်းယၢဝ်းလႆႈတေႃႇၸူဝ်ႈ။ တုၵ်ႉၽွင်ႈ သိူဝ်းၽွင်ႈ ပဵၼ်လႅၵ်ႈလၢႆႈၵၼ် ၸိူင်ႉၼႆယဝ်ႉ ပဵၼ်ထမ်ႇမတႃႇၶွင်ၸၢတ်ႈပၢၼ်ၵူၼ်း။ ပေႃးဢမ်ႇထူပ်းၺႃးတၢင်းယၢပ်ႇၽိုတ်ႇဢၼ်ယႂ်ႇလူင် တေႁဵတ်းႁိုဝ်ႁူႉလႆႈဝႃႈ တူဝ်ၸဝ်ႈၵဝ်ႇ ပဵၼ်ၵူၼ်းၵႅၼ်ႇၶႅင်ၵႃႈႁိုဝ်။ ၵူၼ်းဢၼ်ဢမ်ႇယၢမ်ႈႁဵတ်းၽိတ်း ဢမ်ႇမီးတိုဝ်ႉတၢင်းလႆႈႁဵၼ်းႁူႉ။ ၵူၼ်းဢၼ်ဢမ်ႇယၢမ်ႈတေႃႇသူႈ တိုၼ်းမီးၸၢတ်ႈပၢၼ် ဢၼ်ယူႇမိူၼ်ၼင်ႇၵူၼ်းယၢမ်ႈယဝ်ႉ။ မၢၵ်ႈမီးၸိုဝ်ႈသဵင်၊ မၢၵ်ႈမီးငိုၼ်းၶမ်း၊ မၢၵ်ႈမီးတၢင်းႁူႉ၊ မၢၵ်ႈမီးပီႈၼွင်ႉမိတ်ႈသူၺ် ၵေႃႈပႆႇတၢၼ်ႇ မၢၵ်ႈမီးတၢင်းလီ။ မီးၵူၼ်းလီယုၵ်ႉယွင်ႈၼိုင်ႈၵေႃႉၵူၺ်းၵေႃႈ မျၢတ်ႈလိူဝ်သေ မီးၵူၼ်းမိူၵ်ႈယုၵ်ႉယွင်ႈပဵၼ်ႁဵင်။ ၽူႈၶဵၼ်ဢၼ်မႃးၼႂ်းၶၢပ်ႈၵူၼ်းႁၢႆႉၼၼ်ႉ ဢမ်ႇပႆႇလီၵူဝ်ပဵင်း ၽူႈၶဵၼ်ဢၼ်မႃးၼႂ်းၶၢပ်ႈၵူၺ်းၵေႃႉ။ လွင်ႈဝႃႈႁၢႆႉၶီႇၼဵၵ်းတဵၵ်းတဵင်ၼၼ်ႉ ပဵၼ်လွင်ႈပိူၼ်ႈ၊ လွင်ႈမေႃပွႆႇဝၢင်းၶႂၢင်းပၼ်ၼၼ်ႉ ပဵၼ်လွင်ႈႁဝ်း။ တၢင်းလီ ပဵၼ်လွင်ႈဢၼ်ၵူၼ်းလီႁဵတ်းငၢႆႈ ၵူၼ်းမိူၵ်ႈႁဵတ်းယၢပ်ႇ။ တၢင်းမိူၵ်ႈ ပဵၼ်လွင်ႈဢၼ်ၵူၼ်းမိူၵ်ႈႁဵတ်းငၢႆႈ ၵူၼ်းလီႁဵတ်းယၢပ်ႇ။ ၼမ်ႉပၢင်ႇလၢႆႇ ပဵၼ်တီႈၸုတုင်မႄႈၼမ်ႉတင်းလၢႆ ၸိူင်ႉႁိုဝ်ၵေႃႈ ၵူၼ်းမီးမဵတ်ႉတႃႇ ပဵၼ်တီႈၸုတုင်မိတ်ႈသူၺ်ႇဢူၺ်းလီ ၸိူင်ႉၼၼ်ယဝ်ႉ။ တၢင်းယိူၼ်ႉၵၼ်ႈ ပဵၼ်ပိူင်လူင်ၼႂ်းၸၢတ်ႈပၢၼ် ဢၼ်ၵူၼ်းႁဝ်းထုၵ်ႇလီၸုတုင်ဝႆႉၼမ်သေပိူၼ်ႈ။ ယွၼ်ႉပိူဝ်ႈဝႃႈ တႃႇတေထိုင်တၢင်းယိူင်းဢၢၼ်းၼိုင်ႈလွင်ႈၼၼ်ႉ လူဝ်ႇလႆႈၸႂ်ႉတၢင်းယိူၼ်ႉၵၼ်ႈယူႇတႃႇသေႇ။ ၼိူဝ်ၶဵင်ႇၸၢတ်ႈသႅင်းလူင် ပၢၼ်ပဵၼ်ၵူၼ်းၼႂ်းလေႃးၵႃႉၼႆႉ လွင်ႈတေႃႇသူႈၼၼ်ႉ လမ်ႇလွင်ႈၼႃႇတႄႉ။ တေႃႇသူႈပိူဝ်ႈတႃႇတေလႆႈဢွင်ႇပေႉ။ ၵူၺ်းၵႃႈ မၢင်ပွၵ်ႈမႃး ၵေႃႈထုၵ်ႇ လီယွမ်းသုမ်းၽွင်ႈ ယွမ်းသုမ်းပိူၼ်ႈ ပိူဝ်ႈတႃႇတေပေႉတူဝ်ၸဝ်ႈၵဝ်ႇ။ ယွၼ်ႉပိူဝ်ႈဝႃႈ ဢဝ်ပေႉတူဝ်ၸဝ်ႈၵဝ်ႇလႆႈၼၼ်ႉ ၵျႃႉလိူဝ်သေ ဢဝ်ပေႉပုၼ်ႈပိူၼ်ႈ။ ၸၢတ်ႈပၢၼ်ဢၼ်မီးၵႃႈၶၼ်ၼၼ်ႉ ပဵၼ်ၸၢတ်ႈပၢၼ်ဢၼ်ႁဵတ်းၽွၼ်းလီပၼ်ပုၼ်ႈၵူၼ်းတင်းၼမ်။